ၼမ်ႉၵတ်ႉသီႇမဵဝ်း ထွမ်ႇတၢင်းၼႆႉၶႃႈ။ ၵူၼ်းတီႈၶဝ်မၢၵ်ႈမီးငိုၼ်းၶမ်းၼႃႇ ပဵၼ်သထေး တေလႆႈမီးၼမ်ႉၵတ်ႉသီႇမဵဝ်းၼႆႉၶႃႈဢေႃႈ။ ၼိုင်ႈ မီးၼမ်ႉၵတ်ႉၼႂ်းၵၢၼ်ႁႃငိုၼ်းဢႃႈ။ သွင် မီးၼမ်ႉၵတ်ႉၼႂ်းၵၢၼ်ၵဵပ်းငိုၼ်းဢႃႈ။ သၢမ် မီးၼမ်ႉၵတ်ႉၼႂ်းၵၢၼ်လုမ်းလႃးငိုၼ်းဢႃႈ။ သီႇ မီးၼမ်ႉၵတ်ႉၼႂ်းၵၢၼ်ၸႂ်ႉငိုၼ်းၼႆၶႃႈ။ ယိင်ႈပေႃးဝႃႈႁဝ်းႁဵတ်းသီႇမဵဝ်းၼႆႉဝႆးတၢၼ်ႇလႂ် ၸၢတ်ႈပၢၼ်ၵေႃႈတေမၢၵ်ႈမီးဝႆးၶိုၼ်ႈၵႃႈၼၼ်ႉၼႆၶႃႈ။ သၢႆၶႅၼ်ၽုၺ်ႇလၢပ်ႈၼေႃႈ ၸွႆႈႁႂ်ႈထူင်းၼီႈယွၼ်းငိုၼ်းလႆႈၶိုၼ်းတၼ်းၸႂ်၊ တေၽုၺ်ႇၸူၵ်ႈၽုၺ်ႇလၢပ်ႈ ႁွင်ႉငိုၼ်းႁွင်ႉၶမ်း ၵႃႉတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၼႆၶႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။